ၸိုဝ်ႈၵူႈၶႃႈၼေႃႈ။ မိူဝ်ႈၼႆႉၵေႃႈ ယူႇၵပ်းၶျွင်ႈၶွင် ယိင်းၼုမ်ႇသႅင်ထႅင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ တႅင်ႇတူဝ်မႃးၵေႃႈ တူၺ်းၵၼ်ၼေႃႈ။ นักเรียนญี่ปุ่นเลยค่ะ ว้าว မိူဝ်ႈၼႆႉၵေႃႈ ႁဝ်းတေမႃးႁႃ ၼႆႉႁဝ်းတေမႃးၵိၼ်ၶဝ်ႈသွႆးဢၼ်ၽဵတ်းတီႈသုတ်းၼႂ်းလူၵ်ႈၼၼ်ႉၼႆၶႃႈ။ ၶဝ်ႈသွႆးၵူဝ်းရီးယႃးၼႆႉ ပေႃးၽဵတ်းႁႅင်းၼႃႇ ၸႂ်ႈၶႃႈ။ ၵွပ်ႈပိူဝ်ႈဝႃႈ ၶဝ်ၵေႃႈမႃးတူၺ်း မၼ်းပႆႇၽဵတ်းတၢၼ်ႇ မႃးမႃႇမလေးသျႃးၶႃႈၼေႃႈ။ ၶဝ်ႈသွႆးမလေးသျႃးၶႃႈၼေႃႈ။ မၼ်းၵေႃႈတေလုၵ်ႉမႃးၸၢၵ်ႇမလေးသျႃး။ ႁဝ်းတေၵႂႃႇၸိမ်တူၺ်းၶႃႈၼေႃႈ။ တေပဵၼ်ၶဝ်ႈသွႆးဢၼ်ၼႆႉၶႃႈၼေႃႈ။ တေပဵၼ်ၶဝ်ႈသွႆးဢၼ်ၼႆႉၵေႃႈ ႁဝ်းတေသိုဝ်ႉၼႂ်းမိူင်းထႆးၵွၼ်ႇၼေႃႈ။ မၼ်းတေ မၼ်းပဵၼ်လိၵ်ႈထႆးလၢႆလၢႆၵၼ် မႃးၸၢၵ်ႇမလေးသျႃး ပဵၼ်လႆႈဝႃႈ บะหมี่สำเร็จรูป เผ็ดที่สุดในโลก ၼႆၶႃႈ။ ၶႃႈၸၢင်ႈတူၺ်းဝႃႈ မၼ်းတေၽဵတ်းမွၵ်ႈၵႃႈႁိုဝ်ၼႆ ၵေႃႈႁဝ်းၵေႃႈတေမႃးႁဵတ်းၵိၼ်ၵၼ်ၶႃႈၼေႃႈ။ ၼႆႉၵေႃႈတေမႃးၸၢၵ်ႇမလေးသျႃးၼႆၶႃႈ။ တေပဵၼ်ၶီႈႁေႃႈဢၼ်ၼႆႉၶႃႈၼေႃႈ။ သွင်ထူင် ဢူဝ်ႇၶေႇ ၼမ်ၸႂ် မႃးပၼ် ႁဝ်းတေမႃးတူမ်ႈဢဝ်ၶႃႈၼေႃႈ။ ၵေႃႈ တႃႇႁဝ်းၼမ်ႉၶူဝ်းၼႆႉၵေႃႈ တေပဵၼ်သင်မႃးမႃႇ တၢင်းထႆးၵေႃႈ တေႁွင်ႉဝႃႈ မႃးမႃႇၼႆၶႃႈၼေႃႈ။ ပမီႇ ပမႃႇၼႆၶႃႈ။ ၵေႃႈ ႁဝ်းၵေႃႈတေဝႆႉမွၵ်ႈ 2 မိၼိတ်ႉၶႃႈ။ ဢူဝ်းႁူဝ်း မၼ်းၶိုဝ်းသီတမ်။ ႁဝ်းၵေႃႈလႆႈမႃးဢၼ်ၼႆႉၶႃႈၼေႃႈ။ ႁဝ်းၵေႃႈလႆႈသႂ်ႇၶိင်းမၼ်း။ ၼႆႉၶႃႈ။ ဢဝ်ၵႂႃႇၸႂ်ႉ လႄႈ ပဵၼ်တီႈလႄႈ ႁဝ်းတေမႃးၸိမ်ၶႃႈၼေႃႈ ဝႃႈမၼ်းတေၽဵတ်းမွၵ်ႈၵႃႈႁိုဝ်။ ၶဝ်တႄႇမႃးဝႆႉဝႃႈ မၼ်းၽဵတ်းလိူဝ်သေပိူၼ်ႈၼႂ်းလူၵ်ႈၼႆၶႃႈၼေႃႈ။ မၼ်းၸမ်ၽၢၼ်ႇ မၼ်းၽဵတ်းလိူဝ်သေပိူၼ်ႈၼႃႇ။ မႃးမႃႇၸိူင်ႉၼႆ ၶဝ်ၸႂ်ႈ ၵေႃႈ ဢမ်ႇပႆႇဝႃႈၵႃႈႁိုဝ်ၶႃႈၼေႃႈ၊ ဢၼ်ၶမ်းၼႆႉၼႃႇ ဢမ်ႇပႆႇဝႃႈၵႃႈႁိုဝ်ၶႃႈၼေႃႈ။ ၶမ်းတီႈသွင်ၶႃႈၼေႃႈ။ မၼ်းဢမ်ႇပေႃးဝၢၼ်ၶႃႈၼေႃႈ၊ ၵေႃႈတေဝၢၼ်ယူႇဢိတ်းဢိတ်း။ ၵႅင်ဝႃႈ မၼ်းတေၸၢင်ႈ ၶဝ်ႈသွႆးၵူဝ်းရီးယႃးလႄႈ ၶဝ်ႈသွႆးၵူဝ်းရီးယႃး မၼ်းတေဝၢၼ်။ ယဝ်ႉ ဢၼ်ၼၼ်ႉၼႆႉ မၼ်းတေၽဵတ်း၊ ဢၼ်ၼၼ်ႉ မၼ်းတေၽဵတ်းၶႃႈၼေႃႈ၊ မၼ်းတေၽဵတ်းၵႂႃႇ။ ၵမ်းၼႆႉၼေႃႈ။ မၼ်းလႆႈယူႇၼႃႇ ႁၼ်ႁႃႉ သုပ်းၼႂ်းတူၺ်းၼေႃႈ။ ဢေႃႈ ၶႂ်ႈၶႂ်ႈ ဢိူဝ်ႈ။ มันบอกเผ็ดมากเลยนะจ๊ะ မိူဝ်ႈၵိၼ်ၵမ်းလဵဝ်တႄႉ မႂ်ႇၽဵတ်ႉၵႃႈလဵဝ်ဢႃႈ၊ ပေႃးၵိၼ်မႃးသွင်သၢမ်ၵမ်းမႃးၼႆႉ သဵင်ၶႂ်ႈ ဢီႇၵႃႇတုၼ်ႇၼႃႇ ႁႆႈယဝ်ႉ။ ၵမ်းယႂ်ႇယႂ်ႇလႄႈ ဢဝ်ၵမ်းယႂ်ႇယႂ်ႇလႄႈ။ Oh no! တွၼ်ႈၶႃႈၵေႃႈ ၶႂ်ႈၵႅၼ်ႇၼႃႇ။ ၽဵတ်ႉတႄႉ ၽဵတ်ႉတႄႉတႄႉ။ သွင်သွင်မူတ်း။ ၶဝ်ႈမႃးၵိၼ်ယဝ်ႉၼေႃႈ၊ ၶဝ်ႈမၼ်းမူတ်းသွင်ထူင်ဢႃႈ၊ သွင်ထူင်လႄႈ ႁင်းမူတ်း။ လႆႈတဵမ်ၸဝ်ႈၶႃႈလႄႈ။ တူၺ်း မၼ်းၽဵတ်ႉတႄႉ။ ႁဝ်းၵိၼ်လႄႈ ယဝ်ႉဝႃႈၼႃႇ။ ၵေႃႈတိုၵ်ႉမီးထႅင်ႈၶႃႈၼႃႇ။ ဢေႃႈ ၼႆႉၵိၼ်လႆႈ။ တၢင်းၽဵတ်ႉမၼ်းၶႃႈၼေႃႈ၊ မႃးမႃႇၵူဝ်ႇရီးယႃးၼႆႉ ႁဝ်းတေပၼ် တၢင်းၽဵတ်ႉမၼ်းယူႇတီႈ 50% ၶႃႈၼေႃႈ။ ဢၼ်ၼၼ်ႉတႄႉ တေပၼ်ယူႇ တၢင်းၽဵတ်ႉမၼ်းၼေႃႈ 85% ၶႃႈၼေႃႈ။ ၶဝ်လႆႈလွႆးလီဢႃႈ။ 100 ၼႆႉ ပၼ်ဢၼ်ၽဵတ်ႉဢၼ်ၼၼ်ႉ ၶႅမ်ႉဢဝ်ၽဵတ်ႉဢၼ်ၼၼ်ႉၼေႃႈ ဢဝ်တၢင်း 100% ၼႆႉ ပၼ်ဢၼ်ၼၼ်ႉ။ လၢႆၵႂၢမ်းၵေႃႈ ဢမ်ႇၶႂ်ႈပီႈဢေႃႈ။ ၶႂ်ႈယူႇ။ ဢီႇၵႃႇတုၼ်ႇ တေဢွၵ်ႇမႃး။ ပေႃးၽႂ်ၶႂ်ႈၸိမ်းတူၺ်း ရူတ်ႉၸၢတ်ႈဢၼ်တၢင်းၽဵတ်ႉမၼ်းၶႃႈၼေႃႈ ၼႄႉၼမ်းဢၼ်ၼႆႉၶႃႈ ဢၼ်ၼႆႉၶႃႈၼေႃႈ။ မၼ်းတေၽဵတ်ႉ 100% ၼႆႉ ယူႇတီႈပႅပ်ႇ 85%။ ပေႃးထႃႈ ၼႆႉၼႃႇ။ မူတ်းလႄႈ မူတ်းလႄႈ။ ပေႃးၶႂ်ႈသိုဝ်ႉၵိၼ်ၵေႃႈ လႆႈမႃးၵိၼ်ၼႃႇ။ မၼ်းၼႆႉ ပိူၼ်ႈၼႆႉၶၢႆၼႂ်း လႃႇသႃႇတႃႇ သျွပ်ႉပိင်းၼေႃႈ၊ ၼႂ်းမိူင်းထႆးၼႆႉ ၶၢႆၼႂ်း ၾရီးလႅၼ်ႉ ၸိူဝ်းၼႆႉၵေႃႈ ၶၢႆၶႃႈ။ ပေႃးဝႃႈသွင်းၼိုင်ႈ ပေႃးဝႃႈၼိုင်ႈထူင်ၸိူဝ်းၼႆႉ ပိူၼ်ႈၼႆႉၶၢႆယူႇ 45 ၼေႃႈ။ ပေႃးဝႃႈတင်းထူင်လူင်ၸိူဝ်းၼႆႉၼႆႉ တေၶၢႆယူႇမွၵ်ႈ 200 ၵေႃႈ 170 180 ၼႆၶႃႈၼေႃႈ။ ၽႂ်ၶႂ်ႈသိုဝ်ႉၵိၼ်ၵေႃႈ ၵႂႃႇႁႃသိုဝ်ႉၵိၼ်လႆႈၶႃႈ။ ၸွင်ႇၵေႃႈ တေဝႃႈသင်ၼႃႇ တေဝႃႈလိုမ်းဢႃႈ။ ပေႃးၶႂ်ႈၵဵၵ်ႉ ဝီႇတီႇဢူဝ်ႇၼႆႉၵေႃႈ ၸွႆႈၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ပၼ်ၶျွင်ႈယိင်းၼုမ်ႇသႅင်ၽွင်ႈၶႃႈၼေႃႈ။ တႃႇၼႃႈပဵၼ်ႁႅင်းၸႂ် တႃႇၼႃႈတေႁဵတ်းဝီႇတီႇဢူဝ်ႇမႂ်ႇမႂ်ႇဢွၵ်ႇမႃး ႁႂ်ႈပီႈၼွင်ႉၶဝ်လႆႈတူၺ်းထႅင်ႈၼႆၶႃႈၼေႃႈ။ ၵေႃႈမိူဝ်ႈၼႆႉၵေႃႈ တေ ၼမ်ႉတႃဢွၵ်ႇၵၼ်ၼေႃႈ။ ၵေႃႈ ဝီႇတီႇဢူဝ်ႇၼႆႉၵေႃႈ တေမီးမွၵ်ႈၶႃႈၼႆၶႃႈၼေႃႈ။ ဢေႃႈ ပၢႆႉပၢႆး။